ประเทศไทยที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล ชาติ ศาสนา และพระมหากษัตริย์ สถาบันหลักของชาติที่อยู่กับสังคมไทยมาช้านาน สถาบันพระมหากษัตริย์เป็นเสาหลักในการสร้างชาติให้เป็นปึกแผ่น เป็นศูนย์รวมจิตใจของปวงชนชาวไทย เป็นบ่อเกิดของความรัก ความสามัคคีของคนในชาติ เพื่อเป็นรากฐานให้ประเทศชาติมีความมั่นคงสืบมาจนถึงปัจจุบัน ร่วมสร้างความภาคภูมิใจในความเสียสละของบรรพบุรุษไทย ในการปกป้องผืนแผ่นดินไทย โดยสำนักประชาสัมพันธ์เขต 3 กรมประชาสัมพันธ์ เจ็บป่วยเมื่อใด อย่าลืมบัตรประชาชน ยื่นยืนยันตัวตนทุกครั้งที่ใช้สิทธิ์หลักประกันสุขภาพแห่งชาติ หรือบัตรทอง 30 บาท เพื่อความรวดเร็ว ถูกต้อง และป้องกันการถูกสวมสิทธิ์ เพียงเท่านี้ก็ใช้สิทธิรักษาได้แล้ว สำหรับเด็กเล็กให้ใช้ใบเกิดคู่กับบัตรประชาชนของผู้ปกครอง หลักประกันสุขภาพแห่งชาติ บัตรทอง 30 บาท สิทธิดูแลสุขภาพของคนไทย สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง เจ็บป่วยฉุกเฉินวิกฤต อันตรายถึงชีวิต คนไทยทุกคนใช้สิทธิเจ็บป่วยฉุกเฉินวิกฤต เข้ารักษาโรงพยาบาลใกล้ที่สุดได้ทันที ไม่เกิน 72 ชั่วโมง ตามนโยบายรัฐบาลให้ความคุ้มครอง สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ၽႂ်မႃးသူင်ႇၶေႃႈၵႂၢမ်းယၢင်ႇမႃးၼႆႉ ၼႆႉမၼ်းလၢႆးဢေးဝၼ်း သူင်ႇမႃးၸူၼ်းၵၼ်သမၵ်းငၢၼ်း ရၢႆးတႆးတေႃႇဝၼ်းရိူမ်ႈတူၼ်ႈတီႈ 360 ဝၢတ်ႇ။ ႁႄႇလူဝ်ႇ ၼွင်ႉဢူႇယွတ်ႈတႆး သူၸႂ်ငၢၼ်းတီႈဢၢႆႈသူင်ႇပႆႁိုဝ်ၵေႃႈ ၼႃႈသူၼ်ယူႇၼႃႇ ရၢႆးတႆးၵေႃႈလီ ထမ်တီႈဝၢၼ်ႈၵေႃႈလႆႈ တွၼ်ႈၼႆႉဢၢႆႈၵေႃႈသူင်ႇပႆႁိုဝ်ၼႂ်းၵုမ်ႇလၢႆးတီႈမူႇဝၢင်ႇငၢၼ်းမူတ်းလႃႈ။ လဵဝ်ၵွၼ်ႇ လဵဝ်ၵွၼ်ႇ ဢၢႆႈဝၼ်း ပေႃႇရိသတ်းယၢင်ႇတီႈၼႆႉၼႆႉ ၼွင်ႉဢၢၼ်ႇတူၺ်းလႄႈသီႇပေႃးႁၼ်မီးၶေႃႈမုၼ်းယၢင်ႇသၵ်းယၢင်ႇ ၸိူဝ်းလႂ်တႄႉၵေႃႈၸဝ်ႈ။ ဝႃႈလႄႈတွင်ႈထၢမ်ၼႄႇ မၼ်းတွင်ႈပဵၼ်ႁူင်ႈ ပီႈဢၢၼ်ႇၽေႃးလႃႈ မီးတႃႇၵူမ်ႇၽတ်ႉထၼႃႇၽီမိုဝ်းရႅင်းငၢၼ်း မၼ်ႈၸႂ်လႆႈၸူဝ်ႇ ထႃႈသူၼ်ၸႂ်ၵေႃႈဢူၼ်းၵႃႈသမၵ်းပႆႁိုဝ်ပိူၼ်ႈလႆႈတိူဝ်ႉ။ ဢၼ်လဵဝ်ၼွင်ႉၶေႃပႆလွင်းၽေႃႈလီလီၵမ်းၵွၼ်ႇၼေႃႈ။ ထိုင်ဝႃႈလႄႈ တူၼ်ႈၽဵတ်ႉပွမ်ၸုႁိုဝ်လႃႇဢၢႆႈဝၼ်း သင်ၵဵတ်ႇငၢႆႈငၢႆႈ ၽဵတ်ႉတႄႉ ၸိုဝ်ႈၽဵတ်ႉတွင်ႈသၵူတ်းထုၵ်ႇ လႄႈမီးၶိူင်ႈမၢႆတိၵ်ႉထုၵ်ႇသီၾႃႉတၢင်းလင်ၸိုဝ်ႈ ၸမ်ၼူၼ်းၽူႈတိတ်းတၢမ်းၼၵ်းၼၵ်း တီႈသမ်ၶၼ်း ပိူၼ်ႈမီးၼႃႇယူဝ်ႇပၢႆႁပ်ႉငၢၼ်းပႆထမ်တီႈဝၢၼ်ႈၼႃႇ ၵိူပ်ႇပႆလႄႈ။ เตือนเลยนะคะว่า อย่าหลงเชื่ออะไรง่ายๆ และขอความร่วมมือไม่ส่งต่อ หรือแชร์ข้อมูลต่อ ในช่องทางสื่อสังคมออนไลน์ต่างๆ หากสงสัย ติดต่อหน่วยงานนั้นโดยตรง มั่นใจ ปลอดภัยกว่าค่ะ เอ๊ะ สักนิด คิดก่อนแชร์ ปรารถนาดีจากสำนักประชาสัมพันธ์เขต 3 กรมประชาสัมพันธ์ လုင်းလုင်း ပီၼႆႉၾူၼ်ထႆႈၸၼွႆႉႁႅမ်လႅဝ်ၼႃႇၶႃႈ၊ ၼႃႈၽူမ်ထႆႈၸႃႉပေႃးလွတ်ႈ ၸႃႉႁဵတ်းၸိူင်ႉၼႆလီ။ မႅၼ်ႈလႅဝ် ပေႃးၶဝ်ႈၼႃႈလႅင်ၼမ်ႉၵေႃႈၼွႆႉၸႃႉဢီးၵူႈပီ ႁဝ်းတွင်ႈတႅမ်ႈတူဝ်ၵၼ်ႁႂ်ႈလီလီၼေႃႈ။ တွင်ႈတႅမ်ႈၸိူင်ႉၼႆၶႃႈ။ လုင်းၵေႃႈၶုတ်းဢၢင်ႇၵဵပ်းၼမ်ႉဝႆႉၸႂ်ႉ ထႅမ်ပေႃးပေႃးၽုၵ်ႇၽၵ်းၽုၵ်ႇမႆႉ တီႈထူၼ်ႈလႅင်ၵပ်းၸႂ်ႉၼမ်ႉၼွႆႉတူၺ်း ယၢင်ႇထူဝ်ႇလိၼ်ၵပ်းမၼ်းသမ်ပလင်။ ขอบคุณนักๆนะครับลุง ผมจะลองเยียะตามที่ลุงบอก แล้วก็จะเริ่มปลูกพืชที่ใช้น้ำน้อยตามที่ลุงบอกครับ เตรียมพร้อมรับมือกับภัยแล้ง เก็บน้ำใช้อย่างรู้คุณค่า และปลูกพืชที่ใช้น้ำน้อย เพื่ออนาคตที่ยั่งยืน สำนักประชาสัมพันธ์เขต 3 กรมประชาสัมพันธ์ ၵသဵတ်ႇရၵွၼ်း ပေႃႈၼႄႈပေႃႈၼွၼ်း ပိုတ်ႇႁၢႆပိုတ်ႇလီ ၽိုတ်ႇၽူၼ်ႁဝ်းမီး မၢင်ၶၢင်ႉမၢင်ထီႈ ရႃးၶႃးပေႃႈပႅင်း။ ၸွင်ႇဝူၼ်ႉမႅၼ်ႈႁႃႉ ၸၼ်ႉလူမ်းထူၺ်ႈၸႂ်သႅၼ်ႈသႂ်မၼ်းႁၢႆၵႂႃႇလႂ်။ မိူဝ်ႈၵွၼ်ႇ ႁဝ်းယင်းလႆႈသုတ်ႇလူမ်းထူၺ်ႈၸႂ်လႆႈတဵမ်ပွတ်ႇယူႇဢိူဝ်ႈ။ ထိုင်မႃးမိူဝ်ႈလဵဝ် ၾႆးမႆႈပႃႇထိူၼ်ႇလႄႈ မွၵ်ႇၵွၼ်းၵွင်ႉၵွၼ်းမူဝ်း PM 2.5 ပဵၼ်ၽေးတေႃႇသၽႃႇဝၾိင်ႈတိုၼ်းပဵၼ်သေဢမ်ႇၵႃး ယင်းပၼ်ၽွၼ်းႁၢႆႉၸႃႉ တေႃႇပၢႆးယူႇလီႁဝ်းထႅင်ႈၵွၼ်ႇ။ လုၵ်ႉတီႈၽဝ်ပႃႇမႆႉထိူၼ်ႇၶိူဝ်း ၽဝ်ၵူၺ်ယိူဝ်ႇယုၵ်းယၵ်း ၸွမ်းႁႆႈၸွမ်းသူၼ်သေ ပဵၼ်ငဝ်ႈႁၢၵ်ႈ ႁဵတ်းႁႂ်ႈပဵၼ်မွၵ်ႇၵွၼ်းၵွင်ႉၵွၼ်းမူဝ်း PM 2.5 တုမ်ႉတိူဝ်ႉတေႃႇၼႂ်းဝၢၼ်ႈၼႂ်းသူၼ် လႄႈပဵၼ်ၽေးတေႃႇတၢင်းပဵၼ်ပွတ်ႇ ႁူဝ်ၸႂ် ၸၢင်ႈပဵၼ်တၢင်းပဵၼ်ၽၢႆႇလူမ်းထူၺ်ႈၸႂ် တေႃႇလုၵ်ႈဢွၼ်ႇလႄႈၵူၼ်းထဝ်ႈထႅင်ႈလူးၵွၼ်ႇ။ ႁဝ်းႁႃးၵူႈၵေႃႉ လူဝ်ႇလႆႈၸွႆႈထႅမ်ၵၼ်ႁႄႉၵင်ႈ လူၺ်ႈဢမ်ႇၽဝ်ပႃႇမႆႉထိူၼ်ႇၶိူဝ်း ႁဵတ်းလႅၼ်ႁႄႉၾႆး ပၼ်ႁႅင်းၽုၵ်ႇတူၼ်ႈမႆႉၼမ်ၼမ် ႁႂ်ႈၵတ်းၸိုၼ်ႈသႂ်လီ ၵိုတ်းလွင်ႈၽဝ်ပႃႇမႆႉထိူၼ်ႇၶိူဝ်း လူတ်းယေႃးမွၵ်ႇၵွၼ်း တႃႇၸၼ်ႉလူမ်းထူၺ်ႈၸႂ်ၸိုၼ်ႈသႂ်လီ။ တႄႇဢဝ်မိူဝ်ႈၼႆႉၵႂႃႇ တႃႇၸၼ်ႉလူမ်းထူၺ်ႈၸႂ်ဢၼ်လီ ၼႂ်းဝၼ်းမိူဝ်းၼႃႈၼၼ်ႉ တွၼ်ႈတႃႇသူႁဝ်းလႄႈ ၵူၼ်းဢၼ်မႃးဢႅဝ်ႇလႄႇ ၵူႈၵေႃႉၵူႈၵူၼ်းၼၼ်ႉၶႃႈဢေႃႈ။ လူၺ်ႈတၢင်းမုင်ႈမွင်းႁၢင်ႈလီသေ ထၢၼ်ထႃႇၼၵေႃႇၵပ်းသိုပ်ႇၶၢဝ်ႇ တွၼ်ႈ 3 กรมประชาสัมพันธ์။ ၵူၼ်းၵူႈၵေႃႉၼႆႉ ယၢပ်ႇလူမ်ႉမႃးယဝ်ႉ။ ၵူၼ်းၸိူဝ်းမီးတၢင်းႁတ်းၶဝ်ၵူၺ်း ၸင်ႇၸၢင်ႈၶိုၼ်းပူတ်းလူၵ်ႈ။ ယႃႇလိုမ်းၶႃႈၼႃႈ၊ ယႃႇလိုမ်းၶိုၼ်းလုၵ်ႉၶႃႈၼႃႈ ပီႈၼွင်ႉတႆးၶဝ်။ One, two, three, four. မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင်ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ယူႇပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉၶဝ် တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင်ၵဵင်းမႂ်ႇတီႈၼႆႈသေ ႁူပ်ႉထူပ်းၸွမ်းပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸွမ်းၵၼ်တီႈၼႆႈၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးၼႂ်းဝၼ်းဢင်းၵၢၼ်း ထီႉ 25 လိူၼ်ထူၼ်ႈ 3 2025 ပီပုတ်ႉထ 2568 ပီတႆး 2119 ပီၵေႃးၸႃႇ 1386 ၶု ထိုင်မႃးလိူၼ် 4 လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉသေ ပီႈၼွင်ႉႁဝ်းၶဝ် ယူႇတီႈလႂ်တၢင်းလႂ်ၵၼ်ၽွင်ႈၶႃႈ။ ႁူပ်ႉထူပ်းၸွမ်းၵၼ်သေဢမ်ႇၵႃး ပၼ်တၢင်းႁၼ်ထိုင်ၵၼ်ၶဝ်ႈမႃးလႆႈ တီႈၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼၼ်ႉၶႃႈၼႃႇၼေႃႈ။ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ႁူပ်ႉထူပ်းၸွမ်းၵၼ်ယဝ်ႉၵေႃႈ ႁႂ်ႈပဵၼ်ဢဵၼ်ႁႅင်း တွၼ်ႈတႃႇပေႃႈမႄႈပီႈၼွင်ႉၶဝ် လႆႈငိၼ်းထွမ်ႇ ႁပ်ႉထွမ်ႇတၢင်းရေႇတီႇဢူဝ်ႇ ဢွမ်လူမ်းၸွမ်းၵၼ် တီႈၼႆႈၵူႈဝၼ်းဝၼ်းယဝ်ႉၶႃႈ။ ဢမ်ႇဝႃႈတေထွမ်ႇတၢင်း AM 1476 ၵီႇလူဝ်ႇႁၢတ်ႉ ဢၼ်ပဵၼ်တၢင်းရေႇတီႇဢူဝ်ႇ ဢွမ်လူမ်းၶႃႈၼေႃႈ။ ၶၢဝ်းယၢမ်း 10 ထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ၸွမ်းၼင်ႇၶၢဝ်းယၢမ်းမိူင်းၸိုင်ႈထႆးၶႃႈ။ ထွမ်ႇတၢင်းႁိူၼ်းသွမ်ႇ ၽဵတ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ လႄႈ တၢင်းလၢႆႉ တၢင်းတိၵ်ႉတွၵ်ႉၼႆႉ ၽွမ်ႉၵၼ်ၵႂႃႇ လၢႆတီႈလၢႆတၢင်း ၸွမ်းၵၼ်ၵမ်းလဵဝ် ၸိူင်ႉၼင်ႇၼႆၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၵေႃႈ ႁူပ်ႉထူပ်းၸွမ်းၵၼ်ယဝ်ႉၼႆၵေႃႈ ႁႂ်ႈမီးတိုဝ်ႉတၢင်းဢၼ်လီ တွၼ်ႈတႃႇပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇမိူဝ်ႈဝႃးၼႆႉၵေႃႈ တေႁၼ်ဝႃႈ လၢႆဝၼ်းမႃး တၢင်းၸႄႈတွၼ်ႈၵဵင်းမႂ်ႇ ႁူပ်ႉထူပ်းၺႃးၽေးၾႆးမႆႈၶႃႈၼေႃႈ။ ၽေးၾႆးမႆႈ တီႈသႅင်ႇၶၢႆဢီႈယႃ တၢင်းၽႄထုင်ႉႁူဝ်တဵၼ်းယဝ်ႉသေဢမ်ႇၵႃး မိူဝ်ႈဝႃးၼႆႉၼႆၶႃႈ ပီႈၼွင်ႉၶဝ်ၶႃႈၵေႃႈ မီးၾႆးမႆႈတီႈတၢင်းသဵၼ်ႈ တၢင်းႁိူၼ်းဝၢၼ်ႈမႂ်ႇသႃမၵ်ႉၶီးၼႆၼၼ်ႉၶႃႈ။ ၵွၼ်ႇတေထိုင် ၽၢႆႇတေႃႉသူင်ႇတၢင်းလိၼ်မႄႈႁႄႇ ဢမ်ႇၼၼ်ၵေႃႈ ၶူၼ်သူင်ႇမႄႈႁႄႇၼၼ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်လွင်ႈလူႉသုမ်းၵႂႃႇမိူၼ်ၵၼ်ၼႆၼၼ်ႉၶႃႈ ပီႈၼွင်ႉၶဝ်။ လွင်ႈတၢင်းၸိူဝ်းၼႆႉၵေႃႈ တေလႆႈဝႃႈ ပဵၼ်ၽေးသၽႃႇဝ ဢၼ်တီႈႁဝ်းၶႃႈ ထုၵ်ႇလီလႆႈဝႆႉၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉၶဝ် ၵဵဝ်ႇၵပ်းလွင်ႈၽေးသၽႃႇဝ ၾႆးမႆႈ ၾႆးၽိုၼ်း ၽေးၼမ်ႉ ၽေးၾႆး ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ လူဝ်ႇလႆႈၾၢင်ႉၵၼ်ဝႆႉၸွမ်း ယဝ်ႉၵေႃႈ တေၵႂႃႇတၢင်းလႂ်ပႆတၢင်းလႂ် လူဝ်ႇလႆႈတူၺ်းဝႃႈ မေႃႈႁုင်ၶဝ်ႈ ၶိူင်ႈသၵ်ႉၽႃႈ ၾႆးႁဝ်း ၵႅတ်ႉႁဝ်းၶႃႈ ၸွင်ႇပႆႇမွတ်ႇပႆႇပိၵ်ႉဝႆႉၶႅမ်ႉလီလီယဝ်ႉႁိုဝ် ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ဢဝ်မႃးၾၢၵ်ႇဝႆႉပၼ်ပီႈၼွင်ႉၶဝ် ၾၢင်ႉၵၼ်ဝႆႉၸွမ်း ယဝ်ႉၵေႃႈ သၢႆၶျၢတ်ႉၾူၼ်းဝႃႈ ၸဵမ်ၸိူင်ႉၼႆၶႃႈၼေႃႈ၊ ပႅတ်ႉထရီႇဝႃႈ ပၢဝ်ႇဝႃႇပႅင်ႉဝႃႈ ၸဵမ်ၸိူင်ႉၼႆၶႃႈၼေႃႈ။ မၼ်းပဵၼ်လွင်ႈလီၵူဝ် မၼ်းၸင်ႇၸၢင်ႈႁဵတ်းႁႂ်ႈပဵၼ်ၾႆးလႆႈ။ ယဝ်ႉၵေႃႈ ၶူတ်ႇၼမ်ႉ ယႃႇပေလႃႈလီသႂ်ႇဝႆႉၼႂ်းလူတ်ႉၼႂ်းၵႃးသေ တၢၵ်ႇလႅတ်ႇၶႃႈ။ မၼ်းတေၸၢင်ႈႁဵတ်းႁႂ်ႈပဵၼ်ၾႆးလုၵ်ႉမႆႈလႆႈၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ် ၾႆးသျႅၵ်ႉဝႃႈ ၾႆးၶိတ်ႇဝႃႈ ၸိူင်ႉၼင်ႇၼႆၶႃႈၼေႃႈ။ ၾၢင်ႉၵၼ်ဝႆႉ ၵူႈသၢမ်သႅၼ်းပိူင် ၵႆၽေးၵေႃႈ လူဝ်ႇလႆႈဝႄႈၽေးၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ပီႈၼွင်ႉၶဝ် ယူႇၸွမ်းၶၢဝ်ႇ မေႃၶၢဝ်ႇၼူၼ်းၶဝ် ၼႂ်းတွၼ်ႈၵၢၼ်တီႈၼႆႈ တေႃႇပေႃးထိုင် 11 မူင်းၼႆၶႃႈ။ မႃးတူၺ်းထႅင်ႈၼႆၶႃႈ ပီႈၼွင်ႉၶဝ်။ တႃႇလဵဝ်ၼႆႉၵေႃႈ ၽေးၾႆးမႆႈ ၾႆးၽိုၼ်းသေဢမ်ႇၵႃး ၵမ်းမႃး ၾႆးသူဝ်ႇလႃႇသႄႇလ်မႆႈ ၾႆးမႆႈ ပႅတ်ႉထရီႇမႆႈ ၾႆးၽိုၼ်း ၾႆးသၵႃႇၾႆးၶႃႈၼေႃႈ မီးသေဢမ်ႇၵႃး ၽေးထႅင်ႈဢၼ်ၼိုင်ႈၵေႃႈ ပဵၼ်ၽေးသၽႃႇဝထႅင်ႈဢၼ်ၼိုင်ႈ တီႈႁဝ်းၶႃႈ မႆႈၼႃႇၵေႃႈ လူဝ်ႇလႆႈၵႂႃႇႁႃတီႈၵတ်းတီႈယဵၼ်ၶႃႈၼေႃႈ။ မႆႈၼႃႇ ၵႂႃႇႁႃတီႈၵတ်းတီႈယဵၼ်ၼၼ်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ၵေႃႈ မႃးတူၺ်းၼႆၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူၼ်ၼင်ႇမိူဝ်ႈဝႃးၼႆႉ ဝၼ်းထီႉ 24 ၼၼ်ႉ ၶၢဝ်းယၢမ်း 6 မူင်းၶိုင်ႈ ၸဝ်ႈၼႃႈတီႈၶဝ်ၵေႃႈ လႆႈႁပ်ႉဝႃႈ မီးၵူၼ်းၸူမ်ၼမ်ႉ တီႈတၢင်းၼမ်ႉတူၵ်း ဝၢင်းပူဝ်းပၢၼ်း ဢိူင်ႇၸၢင်ႉၽိူၵ်ႇ မိူင်းၵဵင်းမႂ်ႇၼႆၶႃႈ လႆႈမၢတ်ႇၸဵပ်း ယဝ်ႉၵေႃႈ လိုမ်းတူဝ်ၵႂႃႇ။ ၸဝ်ႈၼႃႈတီႈၶဝ်ၵေႃႈ လႆႈၵႂႃႇ ၶဝ်ႈၵႂႃႇၸွႆႈထႅမ်ၸွႆႈလိူဝ်ၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၶဝ်ၵေႃႈ လႆႈဝႃႈ တူၵ်းမႃးတီႈ ၽႃမၢၵ်ႇႁိၼ်သုင်လူင်ၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ယၢမ်းၽွင်းတေႃႈလဵဝ်ၵေႃႈ တေၵႂႃႇဢႅဝ်ႇလႄႇတီႈၼမ်ႉတူၵ်းတၢတ်ႇႁႃႉ တီႈလႂ်သေဢမ်ႇဝႃႈ လူဝ်ႇလႆႈၾၢင်ႉၵၼ်ဝႆႉၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈမႃးႁႂ်ႈပီႈၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ် ယဝ်ႉၵေႃႈ ၵႂႃႇဢႅဝ်ႇၵႂႃႇလႄႇတီႈလႂ်ၵေႃႈ လူဝ်ႇလႆႈလူလွမ်တူၺ်းထိုင် လွင်ႈလွတ်ႈၽေးၼၼ်ႉ လမ်ႇလွင်ႈလိူဝ်သေပိူၼ်ႈၼႆၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ၶတ်းၸႂ်ဢဝ်မႃးၾၢၵ်ႇပၼ်ပေႃႈမႄႈ ပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်း ၽဵင်းၵႂၢမ်းဝၢၼ်ႁူ ထုၵ်ႇၸႂ်ၵၼ် ၼိုင်ႈႁူဝ်ၵွၼ်ႇၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ ၽဵင်းၵႂၢမ်းဝၢၼ်ႁူ ထုၵ်ႇၸႂ်ႁူဝ်ၼႆႉၵေႃႈ တေပဵၼ်ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢွၼ်ၵၼ်ၶတ်းၸႂ်ဢဝ်မႃးပိုတ်ႇပၼ် ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ထွမ်ႇၸွမ်းၵၼ်ၶႃႈၼႃႈ။ ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ။ ဢမ်ႇၼၼ်ၵေႃႈ ပၼ်တၢင်းႁၼ်ထိုင်ၵၼ်ၶဝ်ႈမႃးလႆႈ ပေႃးတၼ်းတေတွပ်ႇပၼ်ၶေႃႈထၢမ် ပီႈၼွင်ႉႁဝ်းၶဝ်ၶႃႈၼေႃႈ။ တေတွပ်ႇပၼ်ၶေႃႈထၢမ် တီႈပီႈၼွင်ႉၶဝ်ထၢမ်ၵၼ်ၶဝ်ႈမႃးၶႃႈၼႃႈ။ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူ ထုၵ်ႇၸႂ်ၵၼ် ၼိုင်ႈႁူဝ်ၵွၼ်ႇၶႃႈ။ တီႈလႂ်တၢင်း ဢမ်ႇဝႃႈတေထွမ်ႇတၢင်းမိူင်းတွမ် ထွမ်ႇၸွမ်းတႃႈၽူၺ်သၼ်လွႆ ထွမ်ႇတီႈၼမ်ႉတီႈၵတ်းယဵၼ်ၸႂ် ထွမ်ႇတီႈႁိူၼ်းတီႈယေး ထွမ်ႇတီႈႁဵတ်းၵၢၼ် တီႈလႂ်သေဢမ်ႇဝႃႈ ႁႂ်ႈပီႈၼွင်ႉၶဝ်မီးတၢင်းသိူဝ်းသႃႇၸႂ်ၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈၼႆႉ တႃႇသေႇၼၼ်ႉၶႃႈၼႃႇၼေႃႈ။ မိူဝ်ႈၵႆႈႁဝ်းၶႃႈၵေႃႈ လႆႈလၢတ်ႈၵႂႃႇယဝ်ႉ ၵဵဝ်ႇၵပ်းလွင်ႈၽေးသၽႃႇဝ ၽေးၾႆးမႆႈ ယဝ်ႉၵေႃႈ ၽေးတူၵ်းၼမ်ႉ ၸူမ်ၼမ်ႉ ၸွမ်းၼမ်ႉတူၵ်းတၢတ်ႇ ၸွမ်းၼမ်ႉႁူၺ်ႈၼမ်ႉႁွင်ႈ ၸဵမ်ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ မီးၶၢဝ်ႇမႂ်ႇမႃးလၢတ်ႈၼႄပီႈၼွင်ႉၶဝ်ၶႃႈ။ ၶၢဝ်ႇမႂ်ႇဢီႈသင်ၶႃႈလႃႇၼႆ ၼႂ်း တေဢဝ်ဝၼ်းထီႉ 28 ၼႆႉၵႂႃႇၼႆၶႃႈ ပီႈၼွင်ႉၶဝ်ၶႃႈ။ တွၼ်ႈတႃႇၶၢဝ်းသွၼ်းၼမ်ႉလိူၼ် 5 ၼႆႉ ပိူၼ်ႈၵေႃႈတေလူတ်းယွမ်းပၼ်ၵႃႈၼမ်ႉမၼ်း ပႅၼ်ႇသိၼ်း လႄႈ တီႇသႄႇ ၼၼ်ႉၵေႃႈ တီႇသႄႇၼၼ်ႉၶႃႈၼႃႇၼေႃႈ 1 ဝၢတ်ႇတေႃႇ 1 လိတ်ႉ။ လႆႈဝႃႈၼမ်ယူႇၶႃႈၼႃႇ 1 ဝၢတ်ႇၵေႃႈ 10 လိတ်ႉၵေႃႈ 10 ဝၢတ်ႇ ဝႃႈႁဵတ်းၵႂႃႇၼႆ လူတ်ႉၼိုင်ႈလမ်း 60 လိတ်ႉၵေႃႈ 60 ဝၢတ်ႇ ဢဝ်ဝႃႈလႄႈ ယင်းၶႅၼ်းၶႃႈ ၶႅၼ်းႁေ ဢမ်ႇယွမ်းႁေ ဝၢတ်ႇၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ ၽၢႆႇ ၵပၼ ၶဝ် ၽၢႆႇ ၵေႃႇၵမ်ၵၢၼ် ၽၢႆႇၼမ်ႉမၼ်းၶဝ်ၼၼ်ႉၶႃႈၼႃႇၼေႃႈ ပိူၼ်ႈၵေႃႈ ပိုၼ်ၽၢဝ်ႇလၢတ်ႈဝႆႉဝႃႈ တေလူတ်းပၼ်ၵႃႈၼမ်ႉမၼ်း တေလူတ်းယွမ်းပၼ်ၵႃႈၼမ်ႉမၼ်းၼႆၼၼ်ႉၶႃႈ ပႅၼ်ႇသိၼ်း လႄႈ တီႇသႄႇ 1 ဝၢတ်ႇတေႃႇ 1 လိတ်ႉၼႆၶႃႈ။ တွၼ်ႈတႃႇတေလူတ်းယွမ်းၵႃႈၸႂ်ႉၸၢႆႇ ပေႃႈမႄႈပီႈၼွင်ႉ ၼႂ်းၶၢဝ်းသွၼ်းၼမ်ႉလိူၼ် 5 ၵေႃႈတေၽႄဢွၵ်ႇပဵၼ်သွင်ၶၵ်ႉတွၼ်ႈၼႆၶႃႈ ပီႈၼွင်ႉႁဝ်းၶဝ်။ သွင်ၶၵ်ႉတွၼ်ႈၼၼ်ႉၼႆၵေႃႈ ဝၼ်းထီႉ 28 ၼၼ်ႉၼႆၶႃႈ ဝၼ်းထီႉ 28 လိူၼ်ထူၼ်ႈ 3 ၼႆၶႃႈၼေႃႈ ပႅၼ်ႇသိၼ်း တီႇသႄႇ တေလူတ်းယွမ်းမႃး 50 တၢင်ႇတေႃႇ 1 လိတ်ႉ။ ပေႃးဝၼ်းထီႉ 4 ႁမ်ႉ လိူၼ် 4 တေလူတ်းမႃးထႅင်ႈ 50 သတၢင်ႇတေႃႇ 1 လိတ်ႉ ဝႃႈၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ယူႇဝႃႈတေယွမ်း 1 ဝၢတ်ႇၵမ်းလဵဝ်ၵေႃႈ ပႆႇၸႂ်ႈၶႃႈၼေႃႈ။ ပေႃးဝၢႆးၼၼ်ႉမႃး ၶိုၼ်ႈၼမ်လိူဝ်သေၼႆႉထႅင်ႈတႄႉၵေႃႈ ၸႂ်လမ်မႃးၶႃႈၵူၺ်းၼႃႇ ၸိူင်ႉၼႆ ယႃႇပေႁႂ်ႈပဵၼ်လႃးလႃးၼႆၼၼ်ႉၶႃႈ ယႃႇပေႁႂ်ႈပဵၼ်လႃးလႃးၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵႃႈၼမ်ႉမၼ်းၼႆၶႃႈ တီႈပိူၼ်ႈတေလူတ်းယွမ်းလူင်းမႃး ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈပဵၼ်ထႅင်ႈဢၼ်ၼိုင်ႈ ၶၢဝ်ႇငၢဝ်းထႅင်ႈၼိုင်ႈဢၼ် တီႈၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ၸႃႉၸိူဝ်းဢၼ်ယိုၼ်ႈတေႃႇဝတ်းဝႆႉၵၼ် ၸႃႉၸိူဝ်းဢၼ်ႁဵတ်းဝတ်းမႂ်ႇၼၼ်ႉၶႃႈၼေႃႈ ပိူၼ်ႈႁႂ်ႈၵႂႃႇယိုၼ်ႈ ႁႂ်ႈႁဵတ်းယဝ်ႉတူဝ်ႈ ၼႂ်းဝၼ်းထီႉ 30 လိူၼ်ထူၼ်ႈ 3 2025 ၼႆႉ ၼႆၼၼ်ႉၶႃႈ။ ၸွမ်းၼင်ႇဢွင်ႈတီႈၽၢႆႇၸတ်းႁႃၵၢၼ်ငၢၼ်း တီႈပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ယူႇၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ၼႆႉၵေႃႈ မႃးၽၢၵ်ႇဝႆႉပၼ်ပီႈၼွင်ႉၶဝ်ၸွမ်းၼႆၶႃႈ။ တွင်ႈထၢမ်ၵႂႃႇတီႈၽၢႆႇၸတ်းႁႃၵၢၼ်ငၢၼ်း ၸႄႈတွၼ်ႈဢၼ်ပီႈၼွင်ႉၶဝ်ယူႇၼၼ်ႉၵေႃႈ လႆႈမိူၼ်ၵၼ်ၶႃႈၼႃႇ။ ၼင်ႇႁိုဝ်ပေႃးတေႁူႉၶိုတ်းတၼ်း ယဝ်ႉၵေႃႈထွမ်ႇတူၺ်းၶၢဝ်ႇငၢဝ်းၵၼ်ၼၼ်ႉၶႃႈၼႃႇၼေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၼႂ်းၶၢဝ်းမႆႈၼႆႉၼႆၶႃႈၼေႃႈ တၢင်းပဵၼ်ရေႃးၵႃႇ ၸၢင်ႈထိုင်ဢသၢၵ်ႈသၢႆၸႂ်လႄႈ ၵေႃႈတေပဵၼ်တၢင်းပဵၼ် ဢၼ်ပဵၼ်လိူတ်ႇလိူတ်ႇမႆႈမႆႈ ပိူၼ်ႈႁွင်ႉဝႃႈ တၢင်းပဵၼ် ႁိတ်ႉသတြူၵ်ႉ ဢၼ်ဝႃႈၼၼ်ႉၶႃႈ။ တၢင်းပဵၼ်ဢၼ်လိူတ်ႇဢၼ်မႆႈၼႂ်းတူဝ်ၵေႃႈႁႅင်းၼႃႇ တၢင်းၼွၵ်ႈၵေႃႈသမ်ႉလႆႈလိူတ်ႇမႆႈၼႅၼ်ႈၽႅဝ်ၼႆ။ ပေႃးဝႃႈပီႈၼွင်ႉၶဝ်ၵႂႃႇဢႅဝ်ႇလႄႇ သမ်ႉလူဝ်ႇလႆႈၵိၼ်ၼမ်ႉလဝ်ႈသူႇလႃႇ ၸိူင်ႉၼႆ လွင်ႈၸႂ်ႁၢမ်ႈၵိၼ်ပၼ်။ ပေႃးဝႃႈၵိၼ်လဝ်ႈၼမ်ပူၼ်ႉတီႈၼႅၼ်ႈၽႅဝ် ၼႂ်းၶၢဝ်းမႆႈၼႆႉ တေၸၢင်ႈပဵၼ်တၢင်းပဵၼ် ႁိတ်ႉသတြူၵ်ႉ ဢၼ်ဝႃႈၶႃႈ။ ဢၼ်တီႈဢႅလ်ႇၵေႃႇႁေႃးၵေႃႈတေၶဝ်ႈၵႂႃႇၼႂ်းသဵၼ်ႈလိူတ်ႈ လွတ်ႇလိူတ်ႈႁဝ်းၶႃႈၼႆႉ ၼမ်ပူၼ်ႉတီႈ ယဝ်ႉၵေႃႈၽႂ်းၼႆၶႃႈ ထိုင်ဢသၢၵ်ႈသၢႆၸႂ်လႆႈၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းပဵၼ်ဢၼ်ၼႆႉ ၵိၼ်လဝ်ႈၼႂ်းၶၢဝ်းမႆႈၼႆႉ လူဝ်ႇလႆႈၾၢင်ႉၵၼ်ဝႆႉ ၵွပ်ႈပိူဝ်ႈဝႃႈ တၢင်းပဵၼ်ဢၼ်လိူတ်ႇဢၼ်မႆႈ မၼ်းတေၵိူတ်ႇၶိုၼ်ႈမီးမႃးၼႆၶႃႈ။ မၢင်ၵေႃႉ ႁႅင်းၵမ်ႉၶၢမ်ႇလႆႈၵေႃႈတေဢမ်ႇပဵၼ်သင် ပေႃးဝႃႈႁႅင်းၵမ်ႉၶၢမ်ႇႁဝ်းၶႃႈ ယုပ်ႈယွမ်းၸိူဝ်းၼႆႉ ၸၢင်ႈတုမ်ႉတိူဝ်ႉထိုင်ဢသၢၵ်ႈသၢႆၸႂ်လႆႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ မႃးၽၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈၾၢင်ႉၵၼ်ဝႆႉၼႆၶႃႈ။ လွင်ႈၼမ်ႉလဝ်ႈသူႇလႃႇ ၵိၼ်ၼမ်ပူၼ်ႉတီႈၼမ်ၽႅဝ်ၵေႃႈဢမ်ႇလီ ဢမ်ႇၵိၼ်ၵေႃႈၼိုင်ႈၶႅၼ်းလီၼႆၶႃႈ။ ၼၼ်ႉၼေႃႈၶႃႈ ၵေႃႈၽၢၵ်ႇတွၼ်ႈတူၺ်းထိုင်ၵၼ်ၶႃႈၼႃႇ။ ထွမ်ႇတူၺ်းၽဵင်းၵႂၢမ်းဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃး တၢင်းမႄႈႁွင်ႈသွၼ်ၶႃႈ ပဵၼ်ႁိုဝ်ၵေႃႈဢမ်ႇလိုမ်းၼႆ ႁဝ်းၶႃႈသိုပ်ႇလိုဝ်းႁႂ်ႈလိုဝ်ႈၸႂ်ထွမ်ႇတူၺ်းၸွမ်းၵၼ်ၵွၼ်ႇၶႃႈ။ ၶႃႈ ပီႈၼွင်ႉၶဝ်ၶႃႈ မၢင်ၵေႃႉၵေႃႈဝႃႈ ပီႈမူၵ်ႇၶဝ်ၼူၼ်း ဢဝ်ၽဵင်းၵႂၢမ်းႁူဝ်ၼႆႉလႄႈ ဢသၢၵ်ႈ 30 ပၢႆဢႃႈ လႄႈသူင်ႇ ဢႃႈ လႆႈငိၼ်းထွမ်ႇႁႂ်ႈလႄႈ ဢသၢၵ်ႈ 31 ယဝ်ႉၶႃႈၼႄႈ ဢမ်ႇပႆႇ ဢမ်ႇယၢမ်ႈငိၼ်းထွမ်ႇၼႆၶႃႈ။ မၼ်းၵေႃႈယူႇတီႈၵူၼ်းသူင်ႇၵျိူၵ်ႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးထၢမ် မိူဝ်ႈပၢၼ်ၵူႈပွၵ်ႈလႄႈၵေႃႈ ၵႃႈၽူႈႁွင်ႉၵႂၢမ်းမိူဝ်ႈပၢၼ်ၵူႈပွၵ်ႈၼႆႉ မၼ်းၵေႃႈတေဢမ်ႇမီးတၢင်းလိူၵ်ႈၼမ် ႁဝ်းၵေႃႈတေ မၼ်းတေမီး ၶႅပ်းၶူၺ်ႇ ၶႅပ်းသႅတ်ႉဢွၼ်ႇႁေ တွင်းၸႂ် ၵေႃႈမႃးထွမ်ႇၼႆ ထွမ်ႇသဵင်ပေႃးယၢၼ်ၶႃႈ ပီႈၼွင်ႉၶႃႈ ပေႃး သဵင်ၼႆႉၼေႃႈ မၢၵ်ႇထၢၼ်မူတ်းဢႃႈ ၶူၺ်ႇယၢၼ်ၼႆႉၵေႃႈ မူႇသၢႆၼၼ်ႉ ပေႃးႁဵတ်းၼၼ်မႃးၼႆၵေႃႈ ၶိုၼ်းၼႅတ်ႈသႂ်ႇထူင်ႁေႃႇထူင်ဝႆႉႁေ ဢဝ်ၶူၺ်ႇၶႅပ်းသႅတ်ႉၼၼ်ႉၼႆ ၶိုၼ်းမႃးသႂ်ႇထူင်ဝႆႉလီလီ ၶိုၼ်းဢဝ်ၵႂႃႇသႂ်ႇဝႆႉၼႂ်းၶျွင်ႈၾရိတ်ႉထႅင်ႈႁႂ်ႈၼႆၶႃႈၼႃႇ။ တူႈယဵၼ်ၼၼ်ႉၶႃႈၼႃႇ မၼ်းၵေႃႈတေႁဵတ်းႁႂ်ႈသဵင်မၼ်းလီမႃး ႁဵတ်းၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ပၢၼ်လႂ်ပၢၼ်ၼၼ်ႉၵေႃႈ ၼၢၼ်းတၢႆၵေႃႈ ပဵၼ်လၢႆၸၢတ်ႈၶႃႈၼေႃႈ ပီႈၼွင်ႉၶဝ်။ ပၢၼ်ထွမ်ႇၶူၺ်ႇ ထွမ်ႇရေႇတီႇယူဝ်ႇ မိူဝ်ႈၵူႈပွၵ်ႈၼႆႉ ထွမ်ႇရေႇတီႇယူဝ်ႇၼႆႉ ပေႃးဝႃႈမီးရေႇတီႇယူဝ်ႇဢၼ်ၼႆႉၵေႃႈ လႆႈထွမ်ႇ ပိူၼ်ႈၽၢၵ်ႇၶၢဝ်ႇ မိူဝ်ႈတၢင်းၼၼ်ႉတၢင်းၼႆႉၼႆႉ ပႆႇၵႅၼ်ႇသိူဝ်းၸႂ်ၵေႃႈ ဢမ်ႇႁူႉၶႃႈၼေႃႈ။ ထွမ်ႇၶၢဝ်ႇမီးဢိတ်းဢွတ်း 10 ၼႃးထီးၵေႃႈ သမ်ႉပေႃးမီးတၢင်းသိူဝ်းၸႂ်ၼႃႇယဝ်ႉၼႆၶႃႈ။ ယဝ်ႉၵေႃႈ ပၢၼ်ၼၼ်ႉမႃး ယဝ်ႉၵေႃႈ တေပဵၼ်ပၢၼ်ထွမ်ႇၽဵင်း ၶႅပ်းၵႂၢမ်း ယဝ်ႉၵေႃႈ ပဵၼ်ၽႅၼ်ႇသီႇတီႇ။ ပေႃးၽႅၼ်ႇသီႇတီႇ ႁႂ်ႈမၼ်းမီးၶႃႇရႃႇဢူဝ်ႇၵေႇပႃး ၸွင်ႇၸႂ်ႈ။ ပေႃးပၢၼ်မိူဝ်ႈမီးၶႃႇရႃႇဢူဝ်ႇၵေႇၼၼ်ႉ ပေႃးၵႂႃႇႁွင်ႉႁႂ်ႈမႃး ၼိုင်ႈၶူင်ႇ တေလႆႈသၢမ်ၽဵင်းၵႂၢမ်း သၢမ်ႁူဝ်။ ပေႃးႁွင်ႉဢၼ်ၼႆႉ ပေႃးတိုၵ်ႉႁွင်ႉၶႅမ်ႉ သူႇရသတီႇ တိုၵ်ႉမႃး မိူၼ်ၸိူင်ႉဝႃႈ ယုမ်ႇၼႃႇပီႈၸၢႆး ၼွင်ႉၼၢင်းၼႆႉ မိူၼ်ၵိင်ႇမႆႉ ၼူၵ်ႉတူဝ်ၼိုင်ႈ ၼိုင်ႈ ၼိုင်ႈ ၼိုင်ႈၼႆႉၵေႃႈ ၽႅၼ်ၵိုတ်းပႅတ်ႈႁေ သူႇရသတီႇၵေႃႈ ၸၢင်ႇၵႂႃႇပႅတ်ႈ ႁၢႆၵႂႃႇပႅတ်ႈၵမ်းႁေၼႆႉ ၵူၼ်းၸဝ်ႈသဵင်ၵေႃႈ ၶိုၼ်းဢဝ်မႃးၸဵတ်ႉၵမ်းႁေ ၶိုၼ်းဢဝ်ၵႂႃႇသႂ်ႇထႅင်ႈႁေၼႆၶႃႈ ပီႈၼွင်ႉၶဝ်။ ထိုင်ၼၼ်ႉမႃး မိူဝ်ႈတၢင်းၼၼ်ႉ ပဵၼ်ၶူၺ်ႇယႂ်ႇၵွၼ်ႇၼေႃႈ ယဝ်ႉၵေႃႈ ၶိုၼ်းပဵၼ်မွင်း ၽႅၼ်ႇသီႇတီႇ ၽႅၼ်ႇသီႇတီႇ ပဵၼ် DVD ၼႃႇ ၶႅမ်ႉမႃးဢိတ်းၼိုင်ႈဢႃႈ ထၢမ်ဝႃႈတႄႉ DVD ပွင်ႇလၢႆးၵေႃႈ ၶုၼ်ၵိုတ်းၶမ် ၵိုတ်းၶမ် ၵိုတ်းမိူၼ်ၵၼ်ၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်းႁွင်ႉၵႂၢမ်းၸိူဝ်းၼၼ်ႉမႃးၵေႃႈ မႆႈၶႅပ်းဢိတ်း ႁွင်ႉၽႂ်ႁွင်ႉမၼ်း ႁွင်ႉၽႂ်ႁွင်ႉမၼ်းၼၼ်ႉ သမ်ႉဢမ်ႇၶႂ်ႈႁွင်ႉၶႃႈ။ ႁဵတ်းသင်လႄႈဝႃႈၼၼ်လႃႇ သဵင်ႁဝ်းလီလူး ၶဝ်တိုၼ်းတေလႆႈထွမ်ႇသဵင်ႁဝ်းႁဵတ်းၼႆ ႁင်းၽႂ်ႁင်းမၼ်း ၽႂ်ၵေႃႈၵျွႃး ႁင်းၽႂ်ႁင်းမၼ်းၼေႃႈ ၶႂ်ႈႁွင်ႉၼႄၵၼ် မၢဝ်ႇဢုပ်ႇသၢဝ် သၢဝ်ဢုပ်ႇမၢဝ်ႇ ဢမ်ႇႁူႉယဝ်ႉႁဵတ်းၼေႃႈ။ မၢင်ၵေႃႉၵေႃႈ ၽိတ်းႁူဝ်ၵၼ်ၵေႃႈမီး ႁိမ်သၢဝ်ၵၼ်ၵေႃႈမီးၼၼ်ႉၶႃႈၼႃႇ။ ၸိူင်ႉၼႆၶႃႈ ပၢၼ်ၵူႈပွၵ်ႈၼႆႉ ပေႃးၶၢဝ်းသွၼ်းၼမ်ႉလိူၼ်ႁႃႈၼႆႉ ပိူၼ်ႈၵေႃႈတေႁၢင်ႈႁႅၼ်းဝႆႉၵႃႈ တင်းၵႃႈၼုမ်ႇယိင်းၼုမ်ႇၸၢႆးၶဝ် ဝၢၼ်ႈလႂ်ဝၢၼ်ႈၼၼ်ႉ ပိူၼ်ႈၵေႃႈတေမီးသုမ်ႉ သုမ်ႉၽႂ်သုမ်ႉမၼ်း ဝၢၼ်ႈၽႂ်ဝၢၼ်ႈမၼ်းၼႆႉၵေႃႈ တေမီးတၢင်းၵိၼ်တၢင်းယမ်ႉ ဢွၼ်ၵၼ်မႃးလဵင်ႉ ႁဵတ်းလဵင်ႉၵၼ်ႁဵတ်းၼႆၶႃႈၼေႃႈ။ ပိူၼ်ႈၵေႃႈတေႁဵတ်းၼႆၶႃႈၼေႃႈ တၢင်းၵႃႈဢွၼ်ႁဵတ်းၸိူင်ႉၼင်ႇၼႆၶႃႈ ၵေႃႈတေမီးၶႃႈၼေႃႈ ပီႈၼွင်ႉၶဝ်။ ယဝ်ႉၵေႃႈ ၶၢဝ်းလိူၼ်ႁႃႈၼႆႉၼႆၵေႃႈ မၢၵ်ႇမူင်ႈ 3 ပီ မၢၵ်ႇမူင်ႈမႃးလေႃႈႁဵတ်းၼႆႁိုဝ် ပီႈၼွင်ႉၶဝ် မၢၵ်ႇမူင်ႈထိူၼ်ႇလူင်ၼၼ်ႉ မၼ်းဝၢၼ်ၼႅၼ်ႈႁွမ်ၼိုင်ႈဝႆႉ။ ပေႃးၵႂႃႇလႄႇၼႂ်းထိူၼ်ႇႁေၵေႃႈ ၵႂႃႇႁႃမွၵ်ႇၼိဝ်ႉၸိူဝ်းၼႆႉၶႃႈၼေႃႈ မၼ်းတေမီးတူၼ်ႈမွၵ်ႇၼိဝ်ႉၸိူဝ်းၼႆႉၶႃႈႁိုဝ် တႃႇလဵဝ်လႆႈဝႃႈၵႃႈ မွၵ်ႇၶမ်းလမ် ၸွမ်းတူၼ်ႈမႆႉလမ်းသုင်လူင်ၼၼ်ႉ ပီႈၼွင်ႉၶဝ်။ ဢူၺ်း ဝၢၼ်ႈႁဝ်းမိူင်းႁဝ်းၼႆႉ မၼ်းၵျေႃႇၼႃႇ ပီႈၼွင်ႉၶဝ်ဝႃႈ ဢွၼ်ၵၼ်ၵႂႃႇႁၢတ်ႇၶွင်တူၺ်းတၢင်းတႂ်ႈ ၽႂ်တေဢဝ်ပၼ်ႁဝ်းလႆႈၼႆၼေႃႈ။ ပေႃးဝႃႈမၢဝ်ႇၵေႃႈလႆႈဢဝ်ပၼ်လႆႈၵေႃႈ ႁဵတ်းၵႅင်ႈယုမ်ႉတေႃႇဢိတ်းၼႃႇ တွင်းၸႂ်ပီႈၼွင်ႉၶဝ်။ မွၵ်ႇၶမ်းလမ်တႃၵႂၢႆး ၸပ်းမႆႉလမ်းသုင် ၵူၼ်းလႄႇပုတ်ႈၵၼ်တူၺ်း တၢင်းသမ်ႉပေႃးဢုင်ၼႆၶဝ်ဝႃႈ။ ၶၢဝ်းၼၼ်ႉတေပဵၼ်ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ပိူၼ်ႈၵေႃႈတေဢွၼ်ၵၼ်ႁၢင်ႈႁႅၼ်းၵၼ်ဝႆႉၼၼ်ႉၶႃႈၼႃႇ လႆႈလွင်ႈ ၽဵဝ်ႈၽဵဝ်ႈပတ်းပတ်း ၸွမ်းႁိူၼ်းၸွမ်းယေး ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမုၼ်းႁေႃတွင်ၵူၺ်ႈ ၶဝ်ႈမုၼ်းႁေႃလိူၼ်ႁႃႈ မၢင်ႁိူၼ်းၵေႃႈ ပိူၼ်ႈၵေႃႈတေသႂ်ႇမၢၵ်ႇဢုၼ် မၢၵ်ႇထူဝ်ႇလိၼ် ဝႃႈငႃး ဝႃႈၸိူဝ်းၼႆႉ မၼ်းၵေႃႈတေမီးၼမ်ႉဢွႆႈ မၢင်ပွၵ်ႈၵေႃႈ မၢင်ႁိူၼ်းၵေႃႈတေႁဵတ်းၶဝ်ႈမုၼ်းတူၵ်းၸႂ်ဝႃႈ ဢူဝ်း တူၵ်းၸႂ်တႄႉၼႆၶႃႈၼေႃႈ။ ၶဝ်ႈမုၼ်းတၢင်းၼွၵ်ႈ ၽိူၵ်ႇၽိူၵ်ႇတၢင်းၼႂ်းၶႃႈ ပဵၼ်ငႃး ပဵၼ်သႆႈ ၸိူင်ႉၼႆၶႃႈ။ မၼ်းၵေႃႈတေပဵၼ်တၢင်းၵိၼ် ၸိူင်ႉၼင်ႇၼႆၶႃႈၼေႃႈ။ ၵမ်းၵဵဝ်ႇၵပ်းလွင်ႈၽဵင်းၵႂၢမ်းသွၼ်းၼမ်ႉ တေမႃးပိုတ်ႇပၼ်ၶႃႈၼႃႇ။ ၵူၺ်းၵႃႈဝႃႈ ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃး ၽဵင်းၵႂၢမ်းဢမ်ႇၶႂ်ႈၸဵပ်းပွၵ်ႈသွင်ၼႆ တွင်းၸႂ် ယိင်းမူၵ်ႇၶဝ်ၼူၼ်း တေႁႃပၼ်ၵွၼ်ႇၶႃႈၼႃႇ။ ၼၢင်းႁွမ်ၼူၼ်းႁွင်ႉဝႆႉၼႆ တွင်းၸႂ်ၶႃႈ။ ၵေႃႈၶတ်းၸႂ်ပိုတ်ႇပၼ်ၼေႃႈၶႃႈၼႃႇ ၵမ်းၼႃႇ ပႂ်ႉၵမ်းၼႃႇ ဢမ်ႇၶႂ်ႈၸဵပ်းပွၵ်ႈသွင်ၼႆၶႃႈ။ ယဝ်ႉၵေႃႈ ၵမ်းမႃးၽဵင်းၵႂၢမ်းဢၼ်ယွၼ်းမႃး ၶၢဝ်းသွၼ်းၼမ်ႉလိူၼ်ႁႃႈၼႆႉၼေႃႈ ႁဝ်းပေႃးလၢတ်ႈၶိုင်ၶိူဝ်း ၶဝ်ႈမုၼ်းႁေႃတွင်ၵူၺ်ႈၵေႃႈ ယိင်းမူၵ်ႇၶဝ်ၼူၼ်း တွင်ႉမႆႈၶဝ်ႈမႃးလွႆးလွႆး ပႆႇလႆႈၵိၼ်ၼႆ တေႁိုဝ်ၼႆ ဢမ်ႇၶႂ်ႈၸဵပ်းပွၵ်ႈသွင် ႁွမ်ၼူၼ်းၶႃႈ။ ဢေႃႈၶႃႈ ၵူၼ်းႁဝ်းၵူႈၵေႃႉၼႆႉ လူဝ်ႇလႆႈမီးတၢင်းသိူဝ်းၸႂ်ၼႆၼၼ်ႉၶႃႈၼေႃႈ။ လွင်ႈဢၼ်တုၵ်ႉၼၼ်ႉၵေႃႈ မီးၵူႈၵေႃႉၶႃႈလႄႈ။ ၵူၺ်းၵႃႈဝႃႈ ၼႂ်းတွၼ်ႈၵၢၼ်ၸူဝ်ႈၵႅပ်ႉၵမ်းဢၼ်ၵူၺ်း သင်ၸိူဝ်ႉဝႃႈမၼ်း ႁဝ်းၵဵပ်းဝႆႉပႅတ်ႈႁေ ဢဝ်တၢင်းသိူဝ်းၸႂ်ၶဝ်ႈၸႂ်ၼၼ်ႉၼႆ မၼ်းၵေႃႈတေႁဵတ်းႁႂ်ႈၶႃႈ ယူႇလီၵိၼ်ဝၢၼ်ၶႃႈ။ လွင်ႈပေႃးဝႃႈတုၵ်ႉၸႂ်မႃးၼၼ်ႉ ၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ၼိူဝ်ႉၼင်ၵေႃႈတေႁဵဝ်ႇ တေယွၼ်ႇ တေယၢၼ်းမႃး ၸိူင်ႉၼင်ႇၼႆ ၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ၵူၼ်း ပီႈမူဝ်ၶဝ်ၼၼ်ႉၼႆႉ ဢမ်ႇမီးတၢင်းတုၵ်ႉၶႃႈၼႃႇ ဢမ်ႇၸႂ်ႈၶႃႈ မီးယူႇ။ ၵူၺ်းၵႃႈဝႃႈ ႁဝ်းၶႃႈတေလႆႈ သိမ်းသိူင်ႇမၼ်းဝႆႉ သိူင်ႇမၼ်းဝႆႉၼႆၶႃႈ။ မိူဝ်ႈၽွင်းတီႈႁဝ်းၶႃႈ 1 ၸူဝ်ႈမူင်းၼႆႉၵူၺ်းၶႃႈၼႃႇၼႆ မၢင်ၵေႃႉၵေႃႈတေဝႃႈ မီးတၢင်းသိူဝ်းၼႃႇၼေႃႈ ၼႆၶႃႈၼႃႇ။ ပီႈၼွင်ႉၶဝ်ၵေႃႈ ဝူၼ်ႉဝႆႉသေၵွၼ်ႇ ဢမ်ႇမီးၽူႈလႂ်ၽႂ် ဢဝ်လွင်ႈတၢင်းတုၵ်ႉတေမႃးလၢတ်ႈၼႄၵၼ်ၶႃႈၼေႃႈ။ ၵူၼ်းႁဝ်းၶႃႈ မီးၵူႈၵေႃႉၶႃႈလႄႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈလူဝ်ႇလႆႈမေႃယူႇၵႂႃႇ ႁႂ်ႈပိူၼ်ႈႁၼ် လူၺ်ႈလွင်ႈတၢင်းႁႂ်ႈမီးတၢင်းသိူဝ်းၸႂ် တေလီလိူဝ်သေပိူၼ်ႈ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ မၼ်းၵေႃႈတေ ၶၢမ်ႈပူၼ်ႉလွတ်ႈလႆႈၵႂႃႇၼၼ်ႉၶႃႈယဝ်ႉ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ တၢင်းၸႄႈတွၼ်ႈၵဵင်းမႂ်ႇၵေႃႈ ႁၢင်ႈႁႅၼ်းတွၼ်ႈတႃႇတေၶၢဝ်းသွၼ်းၼမ်ႉလိူၼ်ႁႃႈၼႆႉ မိူၼ်ၵၼ်ၼႆၶႃႈ။ ပေႃးပဵၼ်တၢင်းမိူင်းလၢၼ်ႉၼႃး မိူင်းလၢၼ်ႉၼႃးၼႆႉ ပေႃးပဵၼ်ၶၢဝ်းလိူၼ်ႁႃႈၼႆႉ ပေႃးပဵၼ်ၵႂၢမ်းမိူဝ်ႈၵႆႈလိူၼ်ႁႃႈၼႆႉ မႃးၵိၼ်ၶဝ်ႈမုၼ်းႁွင်ႇတွင်ႇၵူၺ်ႈ ၶဝ်ၵေႃႈတေႁူႉဝႃႈပဵၼ်ၶၢဝ်းလိူၼ်ႁႃႈ တွင်ႇၸႂ်ႈ။ ပေႃးပဵၼ်ၵႂၢမ်းမိူင်းလၢၼ်ႉၼႃးၵေႃႈတေဝႃႈ ဢီႈသင်ဢႃႈ ပိူၼ်ႈတေဝႃႈႁိုဝ်ၼႆ ဝႃႈႁိုဝ်ၵေႃႈ ၸႂ်ႈတူဝ် ปีเก่าก็ล่วงไปแล้ว ปีใหม่แก้วก็มาฮอดมาเกย ၼႆ တွင်ႇၸႂ်ႈ။ ဢၢပ်ႈတေဝႃႈၼၼ်ၼႃႇဝႃႈ။ မၼ်းၵေႃႈတေဝႃႈ ปีเก่าก็ป๊นกว่า ปีใหม่ก็တေเข้ามา ၼႆၶႃႈ။ ပေႃးၵူၼ်းမိူင်းလၢၼ်ႉၼႃးၶဝ်ၵေႃႈ တေၼပ်ႉသွၼ်ႇသၵ်ႉၵလဵၵ်ႉတၵ်ႉ ဢမ်ႇၼၼ်ၵေႃႈ ၶူႈမၼ်းၼႃႇ တေပဵၼ် ปีใหม่เมืองၼၼ်ႉၵေႃႈ တေပဵၼ်ၼႂ်းၶၢဝ်းသွၼ်းၼမ်ႉလိူၼ်ႁႃႈၼႆႉ မိူၼ်ၵၼ်ၶႃႈၼေႃႈ။ ၵေႃႈမိူၼ်ၼင်ႇၶူႈ ၵေႃႈၸႃႇၼၼ်ႉၵေႃႈ တေပဵၼ်ၶၢဝ်းသွၼ်းၼမ်ႉလိူၼ်ႁႃႈၼႆႉ မိူၼ်ၵၼ်ၼႆၶႃႈၼေႃႈ။ ပဵၼ်ၸိူင်ႉၼင်ႇၼၼ်ယဝ်ႉၶႃႈ ပီႈၼွင်ႉၶဝ်။ လွင်ႈတၢင်းၸိူဝ်းၼႆႉ ပိူၼ်ႈၵေႃႈတေႁၢင်ႈႁႅၼ်းၵၼ်ဝႆႉ လွင်ႈဢႅဝ်ႇလႄႇလၢႆတီႈလၢႆတၢင်း ဢမ်ႇဝႃႈတေၵၢၼ်သွၼ်းၼမ်ႉ ႁဵတ်းၵၢၼ်တၢင်းလီၵုသူဝ်ႇ ၼႂ်းၸူဝ်ႈၵႃႈလိူၼ် သွၼ်းၼမ်ႉလိူၼ်ႁႃႈၼႆႉယဝ်ႉၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပိူၼ်ႈၵေႃႈ ယင်းပၼ်ဢွင်ႈတီႈႁဵတ်းၵၢၼ်လုမ်းၸိူဝ်းၼႆႉ ႁဵတ်းသႂ်ႇၼုင်ႈၶူဝ်းၼုင်ႈတၢင်းဝႆႉ ဢၼ်ပဵၼ်ၶူဝ်းပိုၼ်ႉမိူင်း ၶူဝ်းလၢၼ်ႉၼႃးၼႆႉၶႃႈၼေႃႈ။ ၼႂ်းၶၢဝ်းတၢင်း 1 လိူၼ်ၼႆႉၶႃႈ ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼႆၶႃႈ။ ၵူႈၵေႃႉၵူႈၵူၼ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵူႈသမ်ႇသႅၼ်းပိူင်ၼႆၼၼ်ႉၶႃႈ ၵူႈလွင်ႈၵူႈဢၼ် မၼ်းတေၶၢမ်ႈပူၼ်ႉလွတ်ႈလႆႈယူႇ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈၼႆၶႃႈ။ တေၸဵဝ်းႁႃႉၼၢၼ်းႁႃႉၼႆ ယူႇတီႈႁဝ်းၶႃႈ မေႃၶိုင်ပွင်ႁဵတ်းသၢင်ႈၼၼ်ႉၶႃႈဢေႃႈၼႆ ၽၢၵ်ႇဝႆႉပၼ်ပီႈၼွင်ႉၶဝ်လႄႈ ႁႂ်ႈမီးႁႅင်းၸႂ်ႁႅင်းတူဝ် တွၼ်ႈတႃႇသိုပ်ႇႁဵတ်းၵၢၼ်ၵႂႃႇ ဝၼ်းတႃႇမိူဝ်းၼႃႈၵၼ် ၼင်ႇၵၢင်ၸႂ် လႄႈ တၢင်းသဵၼ်ႈတၢင်းပႆၼၼ်ႉ ႁႂ်ႈမၼ်းမႅၼ်ႈႁွႆးလဵဝ်ၵၼ်သေၵမ်းၼႆ ၽၢၵ်ႇဝႆႉပၼ်ပေႃႈမႄႈပီႈၼွင်ႉၶဝ်သေ ၽၢတ်ႇယၢၼ်မိူဝ်းတင်းၽဵင်းၵႂၢမ်း ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃး ၶၢမ်ႇပဵၼ်ၵေႃႉႁဵတ်းလႆႈၼႆသေ ၽၢတ်ႇပီႈၼွင်ႉၶဝ်မိူဝ်းၵႂႃႇၵွၼ်ႇ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ တီႈႁူင်းပွႆႇသဵင် ရေႇတီႇဢူဝ်ႇ AM 1476 ၵီႇလူဝ်ႇႁၢတ်ႉ 10 ထိုင် 11 မူင်း ၵၢင်ၼႂ် လႄႈ ၵၢင်ၶမ်ႈ ၶၢဝ်းယၢမ်းတၢင်းမိူင်းၸိုင်ႈထႆး ၸွမ်းၶၢဝ်ႇ မူဝ်ၶၢဝ်ၼူၼ်း သုၽႃဝၼ်း ၶျိူဝ်းသႃႇလဝိၼ်း တီႈၼႆႈၼႆၶႃႈ။ မိူဝ်ႈၼႆႉ မွၼ်းမွၼ်းၶႃႈ ၶွပ်ႈၸႂ်ၶႃႈ။ တိုဝ်ႉတၼ်းသေ တတ်းၶၢတ်ႇလွင်ႈႁၵ်ႉႁႃသွင် ႁႂ်ႈပုၼ်ႈမႂ်းတေဝူၼ်ႉ ဝႃႈၸၢႆးႁဵတ်းလႆႈၼိူဝ်ၼွင်ႉ ၵွပ်ႈၸၢႆးၼႆႉပဵၼ်ၵူၼ်းၽၢၼ်။ ဢမ်ႇၶႂ်ႈႁႂ်ႈၽဝမႂ်း လႆႈယၢပ်ႇၸႂ်ယွၼ်ႉၵဝ်ႇ ဝၼ်းၼိုင်ႈမႃး ၼွင်ႉတေႁူႉပွင်ႇၸႂ် ၵွပ်ႈသင်ၼႆ ၸၢႆးတတ်းၶၢတ်ႇႁၵ်ႉႁႃသွင်။ ၼွင်ႉႁႃထႅင်ႈၵေႃႉၼိုင်ႈ ဢၼ်တေလီလိူဝ်ၸၢႆး ၵေႃႉဢၼ်မီးသေၸၢႆး ၵေႃႉဢၼ်တေလုမ်းလႃးၼွင်ႉလႆႈလီသေၸၢႆး။ လွင်ႈဢၼ်ၸၢႆးတတ်းၶၢတ်ႇႁၵ်ႉႁႃသွင် ဢမ်ႇၸႂ်ႈဝႃႈ ၸၢၼ်ႈၸင်းၼႃႇၼွင်ႉဢွၼ်ႇၼႃႇ ဝူၼ်ႉ ၼွင်ႉဝူၼ်ႉပွင်ႇၸႂ်ပၼ်ၸၢႆး ဢူဝ်းႁူဝ်း ယႃႇပၼ်ၼမ်ႉတႃမႂ်း တူၵ်းယွၼ်ႉၵဝ်ၼႃႇ ၵၼ်ၸႂ်သေ လိုမ်းႁႂ်ႈပေႃးလႆႈၼွင်ႉဢိူၺ်း ၼွင်ႉႁႃၵေႃႉဢၼ်လီလိူဝ်ၸၢႆး ယႃႇတိူဝ်းၸႂ်ယွၼ်ႉၸၢႆးၼႃႇ ၽၢႆႇတၢင်းႁၵ်ႉမႂ်း ၽိူၵ်ႇၸိုၼ်ႈၼိူဝ်ၸၢႆးၵေႃႈ ၸၢႆးႁူႉ ၸၢႆးႁူႉပွင်ႇၸႂ် တေၶၢမ်ႇပဵၼ် ၵူၼ်းႁဵတ်းလႆႈတေႃႇၼိူဝ်ၼွင်ႉ လိုမ်းၸၢႆးၵႂႃႇလႃႈ။ ၼၼ်ႉသေ တတ်းၶၢတ်ႇလွင်ႈႁၵ်ႉႁႃသွင် ၽၢႆႇပုၼ်ႉမႂ်းတေဝူၼ်ႉ ဝႃႈၸၢႆးႁဵတ်းလႆႈၼိူဝ်ၼွင်ႉ ၵွပ်ႈၸၢႆးၼႆႉပဵၼ်ၵူၼ်းၽၢၼ်။ ဢမ်ႇၶႂ်ႈႁႂ်ႈၽဝမႂ်း လႆႈယၢပ်ႇၸႂ်ယွၼ်းၵဝ်ႇ ဝၼ်းၼိုင်ႈမႃး ၼွင်ႉတေႁူႉပွင်ႇၸႂ် ၵွပ်ႈသင်ၼႆ ၸၢႆးတတ်းၶၢတ်ႇႁၵ်ႉႁႃသွင်။ ၼွင်ႉႁႃထႅင်ႈၵေႃႉၼိုင်ႈ ဢၼ်တေလီလိူဝ်ၸၢႆး ၵေႃႉဢၼ်မီးသေၸၢႆး ၵေႃႉဢၼ်တေလုမ်းလႃးၼွင်ႉလႆႈလီသေၸၢႆး။ လွင်ႈဢၼ်ၸၢႆးတတ်းၶၢတ်ႇႁၵ်ႉႁႃသွင် ဢမ်ႇၸႂ်ႈဝႃႈ ၸၢၼ်ၸင်းၼႃႈၼွင်ႉဢွၼ်ႇၼႃႈ ဝူၼ်ႉ ၼွင်ႉဝူၼ်ႉပွင်ႇၸႂ်ပၼ်ၸၢႆး ဢူဝ်းႁူဝ်း ယႃႇပၼ်ၼမ်ႉတႃမႂ်း တူၵ်းယွၼ်ႉၵဝ်ၼႃႈ ၵၼ်ၸႂ်သေ လိုမ်းႁႂ်ႈပေႃးလႆႈၼွင်ႉဢိူၺ်း ၼွင်ႉႁႃၵေႃႉဢၼ်လီလိူဝ်ၸၢႆး ယႃႇတိူဝ်းၸႂ်ယွၼ်ႉၸၢႆးၼႃႈ ၽၢႆႇတၢင်းႁၵ်ႉမႂ်း ၽိူၵ်ႇၸိုၼ်ႈၼိူဝ်ၸၢႆးၵေႃႈ ၸၢႆးႁူႉ ၸၢႆးႁူႉပွင်ႇၸႂ် တေၶၢမ်ႇပဵၼ် ၵူၼ်းႁဵတ်းလႆႈတေႃႇၼိူဝ်ၼွင်ႉ လိုမ်းၸၢႆးၵႂႃႇလႃႈ။ လွင်ႈဢၼ်ၸၢႆးတတ်းၶၢတ်ႇႁၵ်ႉႁႃသွင် ဢမ်ႇၸႂ်ႈဝႃႈ ၸၢၼ်ၸင်းၼႃႈၼွင်ႉဢွၼ်ႇၼႃႈ ဝူၼ်ႉ ၼွင်ႉဝူၼ်ႉပွင်ႇၸႂ်ပၼ်ၸၢႆး ဢူဝ်းႁူဝ်း ယႃႇပၼ်ၼမ်ႉတႃမႂ်း တူၵ်းယွၼ်ႉၵဝ်ၼႃႈ ၵၼ်ၸႂ်သေ လိုမ်းႁႂ်ႈပေႃးလႆႈၼွင်ႉဢိူၺ်း ၼွင်ႉႁႃၵေႃႉဢၼ်လီလိူဝ်ၸၢႆး ယႃႇတိူဝ်းၸႂ်ယွၼ်ႉၸၢႆးၼႃႈ ၽၢႆႇတၢင်းႁၵ်ႉမႂ်း